မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈပၢင်လိူၵ်ႈတင်ႈၼႆႉၶႃႈၼေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈထႅင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢိင်ၼိူဝ်လွင်ႈတၢင်းၼႂ်းမိူင်းႁူမ်ႈတုမ်ၶႃႈၼေႃႈ ၼႂ်းမိူင်းႁဝ်းၶႃႈ တေမီးပၢင်လိူၵ်ႈတင်ႈ ပေႃးထိုင်မႃးဝၼ်းထီႉ 8 ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈပဵၼ်ပီႈၼွင်ႉႁႅင်းၵၢၼ်ၶႃႈၼေႃႈ ႁဝ်းၶႃႈၽႃႇယၢၼ်မိူင်းႁဝ်းမႃးၼႆႉ မႃးယူႇဝႆႉတီႈမိူင်းထႆးၼႆႉၼႆၵေႃႈ ဢိင်ၼိူဝ်လွင်ႈတၢင်းမိူဝ်ႈဝၼ်းထီႉ 30 ၼႆႉၶႃႈၼေႃႈ ၽၢႆႇလုမ်းၽွင်းတၢင်မိူင်းမၢၼ်ႈၶႃႈၼေႃႈ ဢမ်ႇၼၼ်ၵေႃႈႁွင်ႉဝႃႈ သถานทูต ၼႆႉၶႃႈၼေႃႈ ၵေႃႈလႆႈပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 30 ၼႆႉၶႃႈၼေႃႈ ပိုၼ်ၽၢဝ်ႇဢွၵ်ႇမႃးဝႃႈ ၽူႈတီႈလူင်းၸိုဝ်ႈဝႆႉၼၼ်ႉၶႃႈၼေႃႈ တီႈတႃႇတေၵႂႃႇလိူၵ်ႈတင်ႈၼၼ်ႉၼႆႉ ပေႃးထိုင်မႃးဝၼ်းထီႉ 10 ၼႆႉၶႃႈၼေႃႈ ဝၼ်းထီႉ 10 11 ယဝ်ႉၵေႃႈ 13 ၼႆႉၶႃႈၼေႃႈ ၵေႃႈႁႂ်ႈဢွၼ်ၵၼ်ၵႂႃႇလိူၵ်ႈတင်ႈၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈ မိူဝ်ႈႁဝ်းၶႃႈတေၵႂႃႇလိူၵ်ႈတင်ႈၼႆႉၶႃႈၼေႃႈ ၽွင်းမိူဝ်ႈႁဝ်းၶႃႈတေၵႂႃႇလိူၵ်ႈတင်ႈၼၼ်ႉ ႁဝ်းၶႃႈသမ်ႉတေလႆႈ ႁၢင်ႈႁႅၼ်းသင်ၵႂႃႇလၢႆလၢႆၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဝၼ်းတေၵႂႃႇလိူၵ်ႈတင်ႈၼၼ်ႉ တေဢမ်ႇမိူၼ်ၵၼ်ၼႆႉၶႃႈၼေႃႈ ၶဝ်တေၸႅၵ်ႇၽႄဝႆႉပဵၼ်လၢႆၸႄႈဝဵင်းၼႆႉၶႃႈၼေႃႈ။ ၶႃႈမႃးတူၺ်းၼႂ်းတီႈၶဝ်ပိုၼ်ၽၢဝ်ႇဝႆႉတႄႉၵေႃႈ ပီႈၼွင်ႉမိူင်းၵိုင် တင်းပီႈၼွင်ႉလႃႈသဵဝ်ႈၼႆႉ တေတူၵ်းဝၼ်းဢွၼ်တၢင်း ဝၼ်းထီႉ 10 ၼႆႉၶႃႈၼေႃႈ။ ၶဝ်တေၸႅၵ်ႇဝႆႉပဵၼ်သွင်ၶၢဝ်းယၢမ်းၼႆႉၶႃႈ။ တွၼ်ႈၸဝ်ႉၼႆႉၶႃႈၼေႃႈ တွၼ်ႈၸဝ်ႉၼႆႉ တေဢဝ် 8 မူင်းထိုင်တဵင်ႈၼႆႉ ပဵၼ်ၸုမ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးထႅင်ႈ တေဢဝ် တဵင်ႈၶိုင်ႈထိုင် 5 မူင်းၼႆႉ ပဵၼ်ၸုမ်းၼိုင်ႈၼႆႉၶႃႈၼေႃႈ။ ပဵၼ်ထႅင်ႈၸႄႈဝဵင်းၼိုင်ႈၼႆႉၶႃႈ တေဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ၵမ်းၵေႃႈ ၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတေၵႂႃႇလိူၵ်ႈတင်ႈ ပေႃးထိုင်မႃးဝၼ်းထီႉ 10 11 13 ၼၼ်ႉၶႃႈၼေႃႈ ဢၼ်ႁဝ်းၶႃႈတေလႆႈႁၢင်ႈႁႅၼ်းၵၼ်ၼႆႉ ၼိုင်ႈၵေႃႈ ႁဝ်းၶႃႈတေလႆႈတူၺ်းၸိုဝ်ႈႁဝ်းၶႃႈဢွၼ်တၢင်းၼႆႉၶႃႈၼေႃႈ။ ဢၢၼ်ႇတူၺ်းၸိုဝ်ႈႁဝ်းၶႃႈဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈယူႇမိူင်းၵိုင်ၼႆႉၵေႃႈ ႁဝ်းၶႃႈၵေႃႈတူၺ်းၸိုဝ်ႈႁဝ်းၼၼ်ႉၶႃႈၼေႃႈ။ တူၺ်းၸိုဝ်ႈႁဝ်း တီႈႁဝ်းၶႃႈတႅမ်ႈသေၵေႃႈ တႅမ်ႈ တီႈႁဝ်းၶႃႈတႅမ်ႈၼႂ်းဝႂ်ၽိုၼ်မိူၼ် 15 ၼၼ်ႉၶႃႈၼေႃႈ။ ပုင်ႇၸၢမ်ႇ 15 ၼၼ်ႉၶႃႈၼေႃႈ။ တီႈႁဝ်းၶႃႈ ၵႂႃႇတၢင်ႇယွၼ်းဝႆႉတီႈ လုမ်းၽွင်းတၢင် ဢမ်ႇၼၼ်ၵေႃႈ ႁွင်ႉဝႃႈ သถานทูต ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ႁဵတ်းဢွၵ်ႇမႃးၵမ်းၼႆႉၼႆႉ တေဢမ်ႇပႃးတီႈယူႇႁဝ်းၶႃႈၼႂ်းမိူင်းထႆးၼႆႉၶႃႈၼေႃႈ။ တေပဵၼ်ယူႇတၢင်းမိူင်းႁဝ်းၵူၺ်းၶႃႈ။ မၼ်းတေမီးၸိုဝ်ႈႁဝ်းႁေ ယဝ်ႉၵေႃႈ ၸိုဝ်ႈပေႃႈ ၸိုဝ်ႈမႄႈ ယဝ်ႉၵေႃႈ တီႈယူႇၼႆႉၶႃႈၼေႃႈ။ သမ်ႉထႅင်ႈမၢႆၸႅၼ်ႇႁဝ်းၶႃႈၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢႆးၵေႃႉၼႆႉ ယူႇမၢႆၸႅၼ်ႇ 10 ၼႆႉ မၢႆၸႅၼ်ႇ 11 ၼႆႉ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈတူၺ်းဝႆႉၼႆႉၶႃႈ။ ၼိုင်ႈၼႆႉ ႁဝ်းၶႃႈတေလႆႈထတ်းတူၺ်းလၢႆးၸိုဝ်ႈတၢင်းၼႆႉၶႃႈၼေႃႈ ဝႃႈ ၸွင်ႇမၼ်းပႃးၸိုဝ်ႈႁဝ်း ဢမ်ႇပႃးၸိုဝ်ႈႁဝ်း ၸိုဝ်ႈႁဝ်းယူႇဝႆႉထႅဝ်လႂ်ၼႆႉၶႃႈၼေႃႈ။ သွင်ၵေႃႈ တေလႆႈတူၺ်းဝႆႉမၢႆၸိုဝ်ႈႁဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းတေၵႂႃႇလိူၵ်ႈၼႆႉ ၶႃႈႁဝ်းၵေႃႈထတ်းတူၺ်းၸိုဝ်ႈၶႃႈႁဝ်းၼၼ်ႉၶႃႈၼေႃႈ။ ထတ်းတူၺ်းၸိုဝ်ႈၶႃႈႁဝ်းယဝ်ႉ ၵမ်းၼၼ်ႉ ၶႃႈႁဝ်းတူၺ်းဝႆႉဝႃႈ ပဵၼ်မၢႆသင်ၼႆႉၶႃႈၼေႃႈ။ ပဵၼ်မၢႆ 10 ၼႆႉ 11 ၼႆႉ 11 ၼႆႉ 12 ၼႆႉ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈထတ်းတူၺ်းၸိုဝ်ႈႁဝ်း ပေႃးဝႃႈမၼ်းပႃးၸိုဝ်ႈႁဝ်းယဝ်ႉၼႆႉၵေႃႈ ယူႇမၢႆၼႆႉၼႆႉၵေႃႈ ႁဝ်းၶႃႈၵေႃႈတွင်းဝႆႉၼႆႉၶႃႈၼေႃႈ။ ၵမ်းၼၼ်ႉၵေႃႈ ႁဝ်းၶႃႈတေလႆႈၵႂႃႇၶဝ်ႈထႅဝ်ၼၼ်ႉၶႃႈၼေႃႈ။ မၢႆသၢမ် တေလႆႈႁၢင်ႈႁႅၼ်းၵႂႃႇဝႂ်ၵပ်းတူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေလႆႈႁၢင်ႈႁႅၼ်းၵႂႃႇမၢႆၾၢင် ဝႂ်ၵပ်းတူဝ် ဢမ်ႇၼၼ်ၵေႃႈ ႁွင်ႉဝႃႈ မၢတ်ႈၽွင်ႇတိၼ်ႇၶွင်ႁဝ်းၼႆႉၶႃႈၼေႃႈ။ သွင်ၵေႃႈ တေလႆႈႁၢင်ႈႁႅၼ်းဝႂ်ၶၢမ်ႈမိူင်းၼႆႉၶႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ပၢတ်ႉသပွတ်ႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈမီးသီၶဵဝ်ၵေႃႈ ဢဝ်သီၶဵဝ်ၵႂႃႇၼၼ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈမီးသီလႅင်ၵေႃႈ ဢဝ်သီလႅင်ၵႂႃႇၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈမီးသီၶဵဝ်ၼႆ ႁႂ်ႈဢဝ်ၵႂႃႇပႃးဝႂ်ၸိူင်ႉၼႆၶႃႈၼေႃႈ။ ဝႂ်ၸိူင်ႉၼႆၶႃႈ။ မိူဝ်ႈႁဝ်းၶႃႈၵႂႃႇႁဵတ်းသီၶဵဝ်ၼၼ်ႉ ႁဝ်းၶႃႈတေမီးဝႂ်ၸိူင်ႉၼႆပႃးၶႃႈၼေႃႈ။ ႁဝ်းၶႃႈတေမီးဝႂ်ၸိူင်ႉၼႆပႃးၶႃႈၼေႃႈ။ ႁဝ်းၶႃႈတေမီးဝႂ်ၸိူင်ႉၼႆပႃးၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈၵေႃႈ ၸၢင်ႈပဵၼ်တိုၵ်ႉယိပ်းဝႆႉပၢတ်ႉသပွတ်ႉသီၶဵဝ်ယူႇ ဢမ်ႇပႆႇလႆႈပိၼ်ႇၼႆၵေႃႈ ဢဝ်ၵႂႃႇပႃးဝႂ်ဢၼ်ၼႆႉပႃးၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈဝတ်ႉႁဝ်းၶႃႈ မိူၼ်ၸိူင်ႉဝႃႈ တိုၵ်ႉၵႂႃႇတေႃႇဝႆႉယူႇၼႆ ဝတ်ႉႁဝ်းၶႃႈ ပႆႇလႆႈမႃးတီႈတူဝ်ႁဝ်းၶႃႈၼႆၵေႃႈ ႁႂ်ႈဢဝ်ဝႂ်ၶပ်းၶီႇၼႆၶႃႈၼေႃႈ။ ဢဝ်ဝႂ်ၶပ်းၶီႇတႅၼ်းၵေႃႈလႆႈယူႇၼႆၶႃႈ။ ဢဝ်ဝႂ်ၶပ်းၶီႇၼၼ်ႉ ၵႂႃႇၼႄသၢၵ်ႈသေႇလၵ်းထၢၼ်ၼၼ်ႉၶႃႈၼေႃႈ ဝႃႈ ပဵၼ်တူဝ်ႁဝ်းတႄႉ ၸႂ်ႈတႄႉ ႁဝ်းမီးပၢတ်ႉသပွတ်ႉ ႁဝ်းမီးဝႂ်ၶၢမ်ႈမိူင်းႁဝ်းတႄႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဝႂ်ၶပ်းၶီႇၼၼ်ႉၵေႃႈ ႁႂ်ႈမၼ်းမီးပႃးမၢႆလဵၵ်ႈ ဝႂ်ၶၢမ်ႈမိူင်းၼၼ်ႉၶႃႈၼေႃႈ။ ႁႂ်ႈမၼ်းမီးပႃးမၢႆလဵၵ်ႈ ဝႂ်ၶၢမ်ႈမိူင်းႁဝ်း ဢမ်ႇၼၼ်ၵေႃႈဝႃႈ ပၢတ်ႉသပွတ်ႉၼၼ်ႉၶႃႈၼေႃႈ။ ႁႂ်ႈမၼ်းမီးပႃးမၢႆလဵၵ်ႈပၢတ်ႉသပွတ်ႉႁဝ်းပႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီးၵေႃႈ ၸႂ်ႉၽိုၼ်မိူၼ်ၵေႃႈလႆႈၼႃႇၶႃႈၼေႃႈ။ ၽိုၼ်မိူၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ဢေႇၵသၢၼ်ၼၼ်ႉၶႃႈၼေႃႈ။ ၸႂ်ႉဢၼ်ၼၼ်ႉၵေႃႈလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးတူဝ်တႄႉမၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈပၼ်ၵႂႃႇတေႃႇဝီႇသႃႇဢဝ်ႁႃႉ ပႆႇႁဵတ်းယဝ်ႉႁႃႉၼႆၵေႃႈ ႁဝ်းၶႃႈၵေႃႈဢဝ်ဢေႇၵသၢၼ် ၽိုၼ်မိူၼ်ပၢတ်ႉသပွတ်ႉႁဝ်း ပႃးတဵမ်ၵႂႃႇပႃးၼႆၶႃႈၼႃႇၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ မၢႆသီႇသမ်ႉ ႁႂ်ႈသႂ်ႇၽႃႈပိၵ်ႉသူပ်းၼႆၶႃႈၼေႃႈ။ မၢႆသီႇၼႆႉ ႁႂ်ႈသႂ်ႇၽႃႈပိၵ်ႉသူပ်းသေၼႆၶႃႈ။ ပေႃးဝႃႈၵႂႃႇတီႈလုမ်းၽွင်းတၢင် ဢမ်ႇၼၼ်ၵေႃႈ ႁွင်ႉဝႃႈသထၢၼ်ထုတ်ႉၶႃႈၼႃႇၼေႃႈ။ ပေႃးဝႃႈၵႂႃႇတီႈၼၼ်ႈၼႆၵေႃႈ ႁဝ်းၶႃႈတေလႆႈသႂ်ႇၽႃႈပိၵ်ႉပၢၵ်ႇသေ ယဝ်ႉၵေႃႈ တေလႆႈယူႇႁၢင်ႇႁၢင်ႇၵၼ်ၼႆၶႃႈ။ တေဢမ်ႇလႆႈယူႇၸမ်ၵၼ်ၼႆၶႃႈၼေႃႈ။ ဢိင်ၼိူဝ်လွင်ႈတၢင်း ၸိူဝ်ႉမႅင်းၶူဝ်ႇဝိတ်ႉ 19 ၽႄႈၼမ်ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်မၼ်းတေဢမ်ႇၸပ်းတၢင်းပဵၼ် ၼင်ႇႁိုဝ်မၼ်းတေထုၵ်ႇမႅၼ်ႈၸွမ်းပၢႆး ၽၢႆႇပၢႆးယူႇလီၶဝ် ဢဝ်လၢတ်ႈဝႆႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်တေၸႂ်ႉယူႇႁၢင်ႇႁၢင်ႇၵၼ်ၼႆၶႃႈ။ မၢႆႁႃႈၵေႃႈ ႁဵတ်းၸွမ်းၼင်ႇၸဝ်ႈၼႃႈတီႈၶဝ် မႃးလၢတ်ႈၼႄၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၸဝ်ႈၼႃႈတီႈၶဝ်တေမႃးလၢတ်ႈၼႄဝႃႈ ႁႂ်ႈယူႇႁၢင်ႇၵၼ်ၵႃႈၼႆႉၼႃႇ ယႃႇပေယူႇၸမ်ၵၼ် ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ပေႃးဝႃႈၸဝ်ႈၼႃႈတီႈၶဝ်မႃးလၢတ်ႈၼႆၵေႃႈ ႁႂ်ႈႁဝ်းၶႃႈ ႁဵတ်းၸွမ်းပိူၼ်ႈၼႆၶႃႈၼေႃႈ။ ထွမ်ႇယဝ်ႉၵေႃႈ ႁဵတ်းၸွမ်းပိူၼ်ႈၼႆၶႃႈ။ မၢႆႁူၵ်းၵေႃႈ ပေႃးဝႃႈထိုင်မႃးဝၼ်းတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ ဝၼ်းထီႉ 10 11 13 ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉ ယႃႇပေသႂ်ႇသိူဝ်ႈ မိူၼ်ၸိူင်ႉၼင်ႇ သိူဝ်ႈပႃႇတီႇႁူဝ်သိူဝ်ႁႃႉ သိူဝ်ႈပႃႇတီႇၼၼ်ႉၼႆႁႃႉၼႆ ၸႃႉၵႃႈၸိူဝ်းၼႆႉ ယႃႇပေသႂ်ႇၵႂႃႇၼႆၶႃႈၼေႃႈ။ ၶဝ်ႁၢမ်ႈၼႆၶႃႈၼေႃႈ ၶဝ်ဢမ်ႇပၼ်သႂ်ႇၼႆၶႃႈ။ ယဝ်ႉၵေႃႈမီးၸွမ်ပိဝ် ၼၼ်ႉၵေႃႈႁွင်ႉဝႃႈ သတိၵ်ႉၵိူဝ်ႇၼႆၶႃႈၼေႃႈ။ မီးၸွမ်းၼႃႈၸွမ်းၵႅမ်ႈႁႃႉၼႆ ၸႃႉၵႃႈၸိူဝ်းၼႆႉၶႃႈၼေႃႈ ယႃႇပေႁဵတ်းၼႆၶႃႈၼေႃႈ ယႃႇပေသႂ်ႇၵႂႃႇၼႆၶႃႈ။ ဝၼ်းတီႈႁဝ်းၶႃႈၵႂႃႇတွတ်ႈၶႅပ်းၼၼ်ႉၵေႃႈ ပိူဝ်ႈဝႃႈတေဢမ်ႇပၼ်ၽႂ်ႁူႉၸွမ်းၼၼ်ႉၶႃႈၼေႃႈ ဝႃႈႁဝ်းတေတွတ်ႈပၼ်ပႃႇတီႇဢၼ်လႂ်ၼႆၶႃႈၼေႃႈ ပႃႇတီႇဢၼ်ႁဝ်းၵျိူၵ်ႈၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တဵမ်ဝႆႉၼၼ်ႉၶႃႈၼေႃႈ တူၺ်းဝႆႉတဵမ်ဝႆႉၼၼ်ႉၶႃႈၼေႃႈ ဝႃႈၵျိူၵ်ႈပႃႇတီႇဢၼ်လႂ်ၼႆၶႃႈၼေႃႈ။ ၵေႃႈပေႃးထိုင်မႃးဝၼ်းထီႉ 10 11 13 ၼႆႉ ဢွၼ်ၵၼ်ၵႂႃႇလိူၵ်ႈၵၼ်ၼၼ်ႉၶႃႈၼေႃႈ ၵႂႃႇလိူၵ်ႈ ပၼ်ၶႅပ်းၵၢင်ၸႂ်ၼႆၶႃႈၼေႃႈ။ ယဝ်ႉၵေႃႈ မၢႆၸဵတ်းၵေႃႈ ၶူဝ်းၶွင်ၵူႈမဵဝ်းၼႆၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ မိတ်ႈႁႃႉ ၼၼ်ႉၵေႃႈပဵၼ်တႃမိုဝ်းလဵၵ်းၼႆ ၸႃႉၵႃႈၸိူဝ်းၼႆႉၶႃႈၼေႃႈ တီႈပိူၼ်ႈသႂ်ႇၼႂ်းမိုဝ်းၸိူဝ်းၼႆႉၼႃႇ ၶွင်တီႈမီးၶူမ်းမႃး ယၢင်ႇသင် ၸႃႉၵႃႈၸိူဝ်းၼႆႉၶႃႈၼေႃႈ တေဢမ်ႇလႆႈဢဝ်ၵႂႃႇပႃးၼႆၶႃႈ ဝၼ်းၼၼ်ႉၶႃႈၼေႃႈ။ ပေႃးပိူၼ်ႈမႃးတူၺ်း ၵူတ်ႇၸႅတ်ႈၺႃးႁိုဝ် ၼၼ်ႉၵေႃႈ တူၺ်းၺႃးၼႆၵေႃႈ ပိူၼ်ႈၸၢင်ႈဢဝ်တၢင်းၽိတ်းႁဝ်းလႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈပီႈၼွင်ႉၶႃႈၵႂႃႇၼႂ်းဝၼ်းၼၼ်ႉၼႆၵေႃႈ ယႃႇပေဢဝ်ၵႂႃႇပႃးၼၼ်ႉၶႃႈၼေႃႈ။ ဢၼ်ၼႆႉၶႂ်ႈမႃးၼႄၵၼ်တႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈ ဢဝ်သႂ်ႇဝႆႉၼႂ်းလူတ်ႉ မိူဝ်ႈမၢင်ပွၵ်ႈ ႁဝ်းၶႃႈဢဝ်သႂ်ႇဝႆႉၼႂ်းလူတ်ႉသေၵေႃႈ လိုမ်းၵႂႃႇ ၸႃႉၵႃႈၸိူဝ်းၼႆႉၵေႃႈ ႁဝ်းၶႃႈၵေႃႈပိုတ်ႇတူၺ်းၼၼ်ႉၶႃႈၼေႃႈ။ ပိုတ်ႇတူၺ်းယဝ်ႉၵေႃႈ ႁဝ်းၶႃႈၵေႃႈ ၵဵပ်းဝႆႉတီႈႁွင်ႈ တီႈႁေႃ တီႈႁိူၼ်းႁဝ်း ယဝ်ႉၵေႃႈ ၸင်ႇၵွႆႈမႃးလိူၵ်ႈၼႆၶႃႈၼေႃႈ။ မၢႆပႅတ်ႇၵေႃႈ ႁၢမ်ႈထၢႆႇၶႅပ်းႁၢင်ႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈဢမ်ႇႁူႉသမ်ႉၵႃႈ ဢဝ်မိုဝ်းထိုဝ် ဢမ်ႇၼၼ်ၵေႃႈ ဢဝ်ၵွင်ႈထၢႆႇႁုပ်ႈဝႃႈ ၸႃႉၵႃႈၸိူဝ်းၼႆႉ ဢဝ်ထၢႆႇၸိူဝ်းၼႆႉၼေႃႈ ယႃႇပေႁဵတ်းၼႆၶႃႈ။ ပိူၼ်ႈဢမ်ႇပၼ်ႁဵတ်းၼႆၶႃႈၼေႃႈ။ ၼိုင်ႈၵေႃႈ တေဢမ်ႇလႆႈထၢႆႇၶႅပ်းႁၢင်ႈ၊ သွင်ၵေႃႈ တေဢမ်ႇလႆႈထၢႆႇဝီႇတီႇဢူဝ်ႇၼႆၶႃႈၼေႃႈ၊ သၢမ်ၵေႃႈ တေဢမ်ႇလႆႈပၼ်းထိုၵ်းသဵင်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢတ်းသဵင်ဝႆႉ ၸႃႉၵႃႈၸိူဝ်းၼႆႉ တေဢမ်ႇလႆႈႁဵတ်းၼႆၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉ ၽၢႆႇပုၼ်ႈဝီႇပုၼ်ႈၽွၼ်းၶဝ် တီႈပႂ်ႉ တီႈပိူၼ်ႈတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ၊ ပေႃးဝႃႈႁၼ်ၵႂႃႇၼႆၵေႃႈ ၵမ်းၵေႃႈ ၶဝ်တေဢဝ်တၢင်းၽိတ်းႁဝ်းလႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဢဝ်ၵႂႃႇ ယႃႇပေႁဵတ်း ယႃႇပေထၢႆႇၼႆၶႃႈၼေႃႈ။ မၢႆၵဝ်ႈၵေႃႈ ပေႃးဢမ်ႇမီးပုၼ်ႈၽွၼ်းသင် ယႃႇပေၶဝ်ႈၵႂႃႇတီႈ ပိူၼ်ႈပၼ်ၶႅပ်းၵၢင်ၸႂ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇႁဝ်းၶႃႈ ပိူၼ်ႈပႆႇႁွင်ႉႁဝ်းၶႃႈၵႂႃႇ ႁဝ်းၶႃႈ ယူႇပဵၼ်ထႅဝ် ယဝ်ႉၵေႃႈ ၵမ်း ယူႇယူႇၵႂႃႇၽူဝ်ႇတီႈပိူၼ်ႈ တီႈတွတ်ႈၶႅပ်းၵၢင်ၸႂ် ၸႃႉၵႃႈၸိူဝ်းၼၼ်ႉ ယႃႇပေႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႁၢမ်ႈဝႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီးၵၢၼ်တႅၵ်ႈလူမ်းမႆႈသေၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈၵႂႃႇၼႂ်းဝၼ်းၼၼ်ႉၼႆ ႁဝ်းၶႃႈၵေႃႈတူၺ်းပိူၼ်ႈၼၼ်ႉၶႃႈၼေႃႈ၊ တၢင်းပိူၼ်ႈတၢင်းႁဝ်းၶႃႈၼေႃႈ၊ ဢမ်ႇၸႂ်ႈတီႈဝႃႈ ႁဝ်းၶႃႈၵႂႃႇၵေႃႉလဵဝ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈတေၵႂႃႇလိူၵ်ႈၶႅပ်းၵၢင်ၸႂ်ၼႆႉ တီႈတေၵႂႃႇပၼ်ၶႅပ်းၵၢင်ၸႂ်ၼႆႉ မၼ်းမီးၼမ်ၼၼ်ႉၶႃႈၼေႃႈ။ တီႈတေၵႂႃႇလိူၵ်ႈတႅၼ်းၽွင်းႁဝ်းၼၼ်ႉၶႃႈၼေႃႈ၊ မၼ်းမီးၼမ်ၼႆၶႃႈ။ ႁဝ်းၶႃႈၵေႃႈတူၺ်းပိူၼ်ႈၼႆၶႃႈၼေႃႈ။ ပေႃးဝႃႈပိူၼ်ႈဝႃႈ ပိူၼ်ႈၸႂ်ႉယူႇႁၢင်ႇႁၢင်ႇၼႆၵေႃႈ ႁဝ်းၶႃႈၵေႃႈယူႇႁၢင်ႇႁၢင်ႇၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းၶႃႈၼေႃႈ ပီႈၼွင်ႉၶႃႈၵေႃႈ သႂ်ႇၽႃႈပိၵ်ႉသူပ်းပိၵ်ႉပၢၵ်ႇဢိတ်းၼိုင်ႈၼႆၶႃႈ။ ပေႃးပဵၼ်လႆႈၵေႃႈ သိုဝ်ႉဢၼ်တီႈပိူၼ်ႈၶၢႆၼႂ်းလၢၼ်ႉၼၼ်ႉၶႃႈၼေႃႈ၊ တီႈပဵၼ်ၸႃႉၸိူင်ႉၼႆၼႆၶႃႈၼေႃႈ၊ ၸႃႉၸိူင်ႉၼႆၼႆၶႃႈ၊ ၸႃႉၸိူင်ႉၼႆသႂ်ႇၵႂႃႇဢဝ်ၼႆၶႃႈၼေႃႈ။ မၼ်းတေၶႅမ်ႉလႅပ်ႈလီ ယဝ်ႉၵေႃႈ ပွတ်ႇၽႆးလီၼႆၶႃႈၼေႃႈ၊ မၼ်းတေလွတ်ႈၽေးလီၼႆၶႃႈၼေႃႈ။ မၼ်း မိူၼ်ၸိူင်ႉဝႃႈ ၽႃႈၸိူင်ႉၼႆၼႆႉ ပိူၼ်ႈႁဵတ်းမႃးၼႆႉ မၼ်းတေႁႄႉၵင်ႈလႆႈ ၼမ်ႉလၢႆး ၸႃႉၵႃႈၸိူင်ႉၼႆၶႃႈၼေႃႈ၊ ၼမ်ႉလၢႆးဝႃႈ ၼမ်ႉဝႃႈ ၸႃႉၵႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ တၢင်းၼႂ်းမၼ်းၵေႃႈ တေဢမ်ႇၸူၵ်ႈဢွၵ်ႇတၢင်းၼွၵ်ႈၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၽႃႈၽႅၼ်ႇၵေႃႈလႆႈယူႇၶႃႈ။ ၵူၺ်းၵႃႈဝႃႈ ႁႂ်ႈမၼ်းၶႅမ်ႉလႅပ်ႈဢိတ်းၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၼ်ႈတွၼ်ႈ ဢၼ်ႁဝ်းၶႃႈတေလႆႈႁဵတ်းၸွမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလိူၵ်ႈတင်ႈၼႂ်းဝၼ်းထီႉ 10 11 လႄႈ 13 ၼၼ်ႉၶႃႈၼေႃႈ၊ ဢၼ်ႁဝ်းၶႃႈတေလႆႈႁဵတ်းၸွမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ႁၼ်ဝီႇတီႇဢူဝ်ႇၶႃႈယဝ်ႉၼႆၵေႃႈ ပေႃးဝႃႈ ပႆႇႁူႉ ပႆႇလႆႈတူၺ်း မႄႈဢၼ်ပႆႇႁၼ်ၶၢဝ်ႇၼႆၵေႃႈ ပေႃးဝႃႈပီႈၼွင်ႉၶႃႈ လႆႈတၢင်ႇသဵၼ်ႈမၢႆဝႆႉယူႇၼႆၵေႃႈ ၶဝ်ႈတူၺ်းတီႈၼႂ်းၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈ ၶႃႈၵေႃႈဢဝ်တၢင်ႇဝႆႉယူႇၼႆၶႃႈၼေႃႈ။ ပဵၼ်ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လုမ်းၽွင်းတၢင်ၼၼ်ႉၶႃႈၼေႃႈ၊ လုမ်းၽွင်းတၢင်မိူင်းမၢၼ်ႈ ဢၼ်ၼၼ်ႉၵေႃႈႁွင်ႉဝႃႈ သถานทูต ၼၼ်ႉၶႃႈၼေႃႈ။ ၶဝ်ပိုၼ်ၽၢဝ်ႇဝႆႉ ယဝ်ႉၵေႃႈ ၵမ်းၼၼ်ႉ ၶႃႈၵေႃႈမႃးသျႄးတီႈၶဝ် ဢၼ်ၶဝ်လူင်းဝႆႉၼၼ်ႉၶႃႈၼေႃႈ၊ ယဝ်ႉၵေႃႈမႃးတၢင်ႇဝႆႉတီႈ ၼႃႈၽဵတ်ႉၾဵတ်ႉပုၵ်ႉၶႃႈယူႇၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇဢၢၼ်ႇတူၺ်းလၢႆးၸိုဝ်ႈႁဝ်းၶႃႈလႆႈၼႆၶႃႈၼေႃႈ ဝႃႈမၼ်း ႁဝ်းၶႃႈယူႇမၢႆသင် ယဝ်ႉၵေႃႈ ၸွင်ႇမၼ်းပႃးၸိုဝ်ႈႁဝ်းယူႇႁႃႉ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈဝႆႉတွင်းဝႆႉၼႆၶႃႈၼေႃႈ ဝႃႈႁဝ်းၶႃႈယူႇမၢႆသင်ၼႆ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈဝႆႉတူၺ်းဝႆႉတွင်းဝႆႉသေၵေႃႈ ပေႃးဝႃႈထိုင်မၼ်း မၼ်းမႃးၼႆၵေႃႈ ႁဝ်းၶႃႈၵေႃႈ တႅမ်ႈၵႂႃႇဢၼ်ၸွမ်းၼင်ႇပိူၼ်ႈ ပိုၼ်ၽၢဝ်ႇဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၵႂႃႇလိူၵ်ႈတႅၼ်းၽွင်းႁဝ်းၶႃႈၼႆၶႃႈၼေႃႈ တီႈဢၼ်ႁဝ်းၶႃႈၵဵၵ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ သမ်ႉမႃးထႅင်ႈၶၼ်ႈတွၼ်ႈထီႉသွင်ၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇဝႆႉ လွင်ႈတႃႇတေဝၼ်းတႃႇတေၵႂႃႇလိူၵ်ႈတင်ႈၼၼ်ႉၶႃႈၼေႃႈ။ ဝၼ်းထီႉ 10 ၼႆႉပဵၼ် ပီႈၼွင်ႉမိူင်းၵိုင်ၼႆႉၶႃႈၼေႃႈ။ ဝၼ်းထီႉ 10 ၼႆႉ တွၼ်ႈၸဝ်ႉၼႆႉၶႃႈ တွၼ်ႈၸဝ်ႉ တင်ႈတႄႇဢဝ် 8 မူင်းထိုင် 12 မူင်းၵၢင်ဝၼ်းၼႆႉ ပဵၼ်ပီႈၼွင်ႉမိူင်းၵိုင်လႄႈတင်း ပီႈၼွင်ႉလႃႈသဵဝ်ႈၼႆႉၶႃႈၼေႃႈ တေလႆႈၵႂႃႇ တွတ်ႈၶႅပ်းၵၢင်ၸႂ်ၼႆႉၶႃႈ တေလႆႈၵႂႃႇပၼ်ၶႅပ်းၵၢင်ၸႂ်တီႈ လုမ်းၽွင်းတၢင်မိူင်းမၢၼ်ႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ သถานทูต ၼႆႉၶႃႈ ယူႇဝႆႉတီႈ လင်ဢၢႆႇၶွၼ်ႇၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈ ႁူႉၸၵ်းတီႈၶႃႈၼေႃႈ ပေႃးဝႃႈမႃးထိုင် သီႇယႅၵ်ႈၵၢတ်ႇသူၼ်ၵႅဝ်ႈၼႆႉၶႃႈၼေႃႈ မႃးထိုင်တီႈသီႇယႅၵ်ႈၵၢတ်ႇသူၼ်ၵႅဝ်ႈၵေႃႈ ပေႃးဝႃႈပီႈၼွင်ႉၶႃႈ လုၵ်ႉတၢင်းလွႆသုထဵပ်ႈၼႆႉမႃးၵေႃႈ ပီႈၼွင်ႉၶႃႈ တေလႆႈလဵဝ်သၢႆႉၼၼ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ လုၵ်ႉတၢင်း ဢၼ်ၼႂ်းၶူးမိူင်းမႃးၵေႃႈ လူဝ်ႇလႆႈမႃးသိုဝ်ႈသိုဝ်ႈၶႃႈၼေႃႈ။ မႃးသိုဝ်ႈသိုဝ်ႈၵေႃႈ တေၺႃးသီႇယႅၵ်ႈၵၢတ်ႇသူၼ်ၵႅဝ်ႈၶႃႈၼေႃႈ။ ပေႃးလဵဝ်သၢႆႉၵေႃႈ တေၵႂႃႇတၢင်းၵၢတ်ႇသူၼ်ၵႅဝ်ႈ၊ ပေႃးလဵဝ်ၶႂႃၵေႃႈ တေၵႂႃႇတၢင်းဝတ်ႉပႃႇပဝ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉၶႃႈ လူဝ်ႇလဵဝ်သၢႆႉလဵဝ်ၶႂႃၶႃႈ၊ လူဝ်ႇလႆႈၵႂႃႇသိုဝ်ႈသိုဝ်ႈၶႃႈၼေႃႈ။ ပေႃးဝႃႈမႃးတၢင်းၶူးမိူင်းၶႃႈၼေႃႈ၊ ပေႃးဝႃႈမႃးတၢင်းၼႂ်းၶူးမိူင်း ပေႃးဝႃႈပီႈၼွင်ႉၶႃႈ မႃးတၢင်းသူၼ်မွၵ်ႇႁၢတ်ႇၼၼ်ႉၶႃႈၼေႃႈ။ ၼႂ်းတႄႉၵေႃႈ ဢမ်ႇလၢတ်ႈၼႄပီႈၼွင်ႉၶႃႈၵေႃႈ ပီႈၼွင်ႉၶႃႈၵေႃႈ တေႁူႉၵၼ်ယူႇၼႆၶႃႈၼေႃႈ။ ပေႃးဝႃႈဢမ်ႇႁူႉၵေႃႈ ထၢမ် GPS ၵေႃႈလႆႈၶႃႈၼေႃႈ၊ တူၺ်းၼႂ်းၽႅၼ်ႇတီႈၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၵႂႃႇဝႃႈ သถานทูต พม่า ၼႆၶႃႈၼေႃႈ။ တႅမ်ႈၶဝ်ႈၵႂႃႇဝႃႈၸိူင်ႉၼၼ်ၵေႃႈ မၼ်းၵေႃႈတေဢွၵ်ႇမႃးပၼ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၵႂႃႇၸွမ်း GPS ၼၼ်ႉၶႃႈၼေႃႈ။ ပီႈၼွင်ႉမိူင်းၵိုင်လႄႈတင်း ပီႈၼွင်ႉလႃႈသဵဝ်ႈၼႆႉ တေလႆႈၵႂႃႇတွတ်ႈ ပၼ်ၶႅပ်းၵၢင်ၸႂ်တွၼ်ႈၸဝ်ႉ တင်ႈတႄႇ 8 မူင်းထိုင်တဵင်ႈၼႆၶႃႈၼေႃႈ။ ဝၼ်းထီႉ 10 ၼႆၶႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈဝၢႆးၼႆၶႃႈၼေႃႈ။ တွၼ်ႈဝၢႆးၵေႃႈ တင်ႈတႄႇဢဝ် 12 မူင်းၶိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ တဵင်ႈၶိုင်ႈၼၼ်ႉၶႃႈၼေႃႈ။ 12 မူင်းၶိုင်ႈ ထိုင် 5 မူင်းၼႆႉ ပီႈၼွင်ႉမိူင်းသူႈၼႆၶႃႈၼေႃႈ။ ပီႈၼွင်ႉမိူင်းသူႈ ပီႈၼွင်ႉၼမ်ႉၸၢင် ယဝ်ႉၵေႃႈ ပီႈၼွင်ႉၵေးသီးၼႆၶႃႈၼေႃႈ။ ဢၼ်တီႈတေလႆႈၵႂႃႇ တွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ တီႈလုမ်းၽွင်းတၢင်ၼႆၶႃႈ။ ပီႈၼွင်ႉၶႃႈၵေႃႈ ယႃႇပေလိုမ်းၵႂႃႇၶႃႈၼေႃႈ။ တေလၢတ်ႈၼႄထႅင်ႈၵမ်းၶႃႈ ၼႂ်းဝၼ်းထီႉ 10 ၼႆႉ ပီႈၼွင်ႉမိူင်းၵိုင် လႄႈတင်း ပီႈၼွင်ႉလႃႈသဵဝ်ႈၼႆႉ တေလႆႈၵႂႃႇတွတ်ႈ ပၼ်ၶႅပ်းၵၢင်ၸႂ်တွၼ်ႈၸဝ်ႉၼႆၶႃႈၼေႃႈ။ တင်ႈတႄႇ 8 မူင်းထိုင်တဵင်ႈၼႆၶႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ တွၼ်ႈဝၢႆးမႃးၵေႃႈ ပဵၼ် တင်ႈတႄႇဢဝ် 12 မူင်းၶိုင်ႈ ထိုင် 5 မူင်းၼႆႉ ပဵၼ်ပီႈၼွင်ႉမိူင်းသူႈလႄႈၼမ်ႉၸၢင် ယဝ်ႉၵေႃႈ မႃးထႅင်ႈၵေးသီးၼႆၶႃႈၼေႃႈ။ တေလႆႈၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းဝၼ်းထီႉ 10 ၼႆၶႃႈ။ ဢေႃႈၶႃႈ ၵမ်းၼႆႉ ဝၼ်းထီႉ 11 ၼႆၶႃႈၼေႃႈ။ ဝၼ်းထီႉ 11 ဝၼ်းဢႃးတိတ်ႉၼႆၶႃႈၼေႃႈ။ ဢၼ်တေလႆႈၵႂႃႇတွတ်ႈၶႅပ်းၵၢင်ၸႂ်တွၼ်ႈၸဝ်ႉၼႆႉၵေႃႈ တေပဵၼ် ပီႈၼွင်ႉၵုၼ်ႁဵင်ၼႆၶႃႈၼေႃႈ။ ပီႈၼွင်ႉၵုၼ်ႁဵင် ယဝ်ႉၵေႃႈ လၢင်းၶိူဝ်း ယဝ်ႉၵေႃႈ ၵျွၵ်ႉမႄး သီႇပေႃႉ တၢင်ႉယၢၼ်းၼႆၶႃႈၼေႃႈ။ ဢၼ်ၼႆႉ တေလႆႈၵႂႃႇတွတ်ႈတွၼ်ႈၸဝ်ႉၼႆၶႃႈၼေႃႈ။ တေလႆႈၵႂႃႇတွတ်ႈၶႅပ်းၵၢင်ၸႂ် ပၼ်ၶႅပ်းၵၢင်ၸႂ်တွၼ်ႈၸဝ်ႉ ၼႂ်းဝၼ်းထီႉ 11 ဝၼ်းဢႃးတိတ်ႉၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ မႃးထႅင်ႈ ဝၼ်းထီႉ 11 မိူၼ်ၵၼ်ၶႃႈၼေႃႈ။ ဝၼ်းထီႉ 11 ဝၼ်းဢႃးတိတ်ႉ ယဝ်ႉၵေႃႈ ပဵၼ်တွၼ်ႈဝၢႆးၶႃႈၼေႃႈ။ တင်ႈတႄႇဢဝ် 12 မူင်းၶိုင်ႈ ထိုင် 5 မူင်းၼႆၶႃႈၼေႃႈ။ ဢၼ်တေလႆႈၵႂႃႇတွတ်ႈၵေႃႈ တေပဵၼ်ပီႈၼွင်ႉမိူင်းပဵင်းၼႆၶႃႈၼေႃႈ။ ပီႈၼွင်ႉမိူင်းပဵင်း မိူင်းပၼ်ႇ မိူင်းသၢတ်ႇ မူႇၸေႊ ၵၢတ်ႇလေႃႉ ဢမ်ႇၼၼ်ၵေႃႈ ႁွင်ႉဝႃႈ ၵလေႃး လွႆလႅမ် ပၢင်လူင်ၼႆၶႃႈၼေႃႈ။ ယဝ်ႉၵေႃႈ သႅၼ်ဝီ မိူင်းၼၢႆး မွၵ်ႇမႆႇ သီႇသႅင်ႇ မိူင်းၽႅၵ်ႈ မိူင်းတူၼ် ပၢင်တြႃးၼႆၶႃႈၼေႃႈ။ ယဝ်ႉၵေႃႈ ၽၢႆၶုၼ်ၼႆၶႃႈ တူၼ်ႈတီး ၼမ်ႉတူႈ ႁူဝ်ပူင်း ၼွင်ၶဵဝ် လွၵ်ႉၸွၵ်ႇ ၼမ်ႉသၼ်ႇ တႃႈၶီႈလဵၵ်း ၵူတ်ႉၶၢႆ ၵဵင်းတုင် ပၢင်လွင်း ႁူဝ်ပၢင်ႇ မိူင်းယႆၼႆၶႃႈၼေႃႈ။ ဢၼ်ၼႆႉ တေလႆႈၵႂႃႇတွတ်ႈ တင်ႈတႄႇဢဝ် 12 မူင်းၶိုင်ႈ ထိုင် 5 မူင်းၼႆၶႃႈ။ သင်ၸိူဝ်ႉဝႃႈ တီႈၶႃႈလၢတ်ႈဝႆႉၼႆႉ ဢမ်ႇပႃး ပီႈၼွင်ႉၶႃႈ မိူၼ်ၼင်ႇ ပီႈၼွင်ႉတႃႈၶီႈလဵၵ်းၼႆၵေႃႈ ပေႃးဝႃႈ ပုင်ႇတႅၵ်ႈဝႃႈ ယူႇၸႄႈဝဵင်းတႃႈၶီႈလဵၵ်း ၵူၺ်းၵႃႈဝႃႈ ဢမ်ႇယူႇၼႂ်းတႃႈၶီႈလဵၵ်းၼႆ ပီႈၼွင်ႉၶႃႈၵေႃႈ ၶိုၼ်းၶဝ်ႈၵႂႃႇတူၺ်း တီႈၼႂ်းႁူဝ်ႁုပ်ႈ ဢၼ်ပဵၼ် ၸႄႈဝဵင်းတႃႈၶီႈလဵၵ်းၼၼ်ႉၶႃႈၼေႃႈ။ တီႈ ပိူၼ်ႈတႅမ်ႈဝႆႉၸိုဝ်ႈႁဝ်းၶႃႈ တီႈတႃႇတေပၼ်ၶႅပ်းၵၢင်ၸႂ်ၼၼ်ႉၶႃႈၼႃႇၼေႃႈ။ ဢၼ်တီႈၶႃႈလၢတ်ႈဝႆႉၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇ တေပဵၼ်ႁူဝ်ႁုပ်ႈ ၸႄႈဝဵင်းမၼ်းၵူၺ်းၶႃႈ။ ဢၼ်ပဵၼ်တီႈမူႇဝၢၼ်ႈမၼ်းၼၼ်ႉသမ်ႉ တေယူႇဝႆႉၼႂ်းၼၼ်ႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းလႆႈယူႇၼႆၶႃႈ။ မိူၼ်ၸိူင်ႉပိူၼ်ႈတႅမ်ႈဝႃႈ မူႇဝၢၼ်ႈၼမ်ႉၽၵ်းၵႃႈၼႆ မူႇဝၢၼ်ႈဢၼ်ၼၼ်ႉဢၼ်ၼႆႉၼႆ မူႇဝၢၼ်ႈႁၢႆးၵုၺ်ၼႆ မူႇဝၢၼ်ႈႁၢႆးၽုၺ်း ဝၢၼ်ႈယႃႈၸၵ်းဢႃႇ ၸိူဝ်းၼႆႉၶႃႈၼေႃႈ။ မၼ်းၵေႃႈတေယူႇဝႆႉၼႂ်းၼၼ်ႉၶႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇႁႃတူၺ်းလႆႈယူႇၼႆၶႃႈၼေႃႈ။ ပီႈၼွင်ႉၶႃႈ ပိူၼ်ႈတႅမ်ႈဝႃႈ ပီႈၼွင်ႉၶႃႈယူႇၸႄႈဝဵင်းတႃႈၶီႈလဵၵ်း ၵူၺ်းၵႃႈဝႃႈ ဢမ်ႇယူႇၼႂ်းဝဵင်းတႃႈၶီႈလဵၵ်း သမ်ႉယူႇၸႄႈဝဵင်းမၼ်းၼႆၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇႁႃတူၺ်း ၼႂ်းၸႄႈဝဵင်းတႃႈၶီႈလဵၵ်းၶႃႈ ဝႃႈမၼ်းတေယူႇဝႆႉၼႂ်းၼၼ်ႉၼႆၶႃႈၼေႃႈ။ ဢၼ်ပဵၼ်မၢႆထိုင်ၸႄႈၶႃႈၼႃႇ ဢမ်ႇၸႂ်ႈဝႃႈ ၵႂႃႇႁႃတူၺ်းၼႂ်းဝဵင်းတႃႈၶီႈလဵၵ်းပုၼ်ႉ ၸႂ်ႈၶႃႈၼေႃႈ။ မၢႆထိုင်သဵၼ်ႈမၢႆၶႃႈၼေႃႈ သဵၼ်ႈမၢႆၼႂ်း သဵၼ်ႈမၢႆ ယဝ်ႉၵေႃႈပဵၼ်ၼႂ်းၸႄႈဝဵင်းတႃႈၶီႈလဵၵ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇႁႃတူၺ်းၼႂ်းၼၼ်ႉၼႆၶႃႈ။ ၵမ်းၼႆႉ ဝၼ်းထီႉ 13 သမ်ႉ တွၼ်ႈၸဝ်ႉၼႆၶႃႈၼေႃႈ တင်ႈတႄႇဢဝ် 8 မူင်းထိုင် တဵင်ႈၼႆႉ တေပဵၼ်ပီႈၼွင်ႉလၢႆးၶႃႈၼႆၶႃႈၼေႃႈ။ ပီႈၼွင်ႉလၢႆးၶႃႈ ယဝ်ႉၵေႃႈ ဢိၵ်ႇပႃးထႅင်ႈ ပီႈၼွင်ႉၵူႈၸႄႈမိူင်းၼႆၶႃႈၼေႃႈ ၵူႈၸႄႈဝဵင်းၼႆၶႃႈ။ ပီႈၼွင်ႉလၢႆးၶႃႈၶႃႈ လႆႈတူၵ်းၵႂႃႇၸွမ်း ပီႈၼွင်ႉတၢင်ႇၸႄႈဝဵင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယၢၼ်ႇၵုင်ႇႁႃႉ မၼ်းတလေးႁႃႉ ၸၵ်း ၸႄႈၵႅင်းႁႃႉၼႆၶႃႈၼေႃႈ မိူင်းၶၢင်ႁႃႉ မိူင်းယၢင်း ၸၵ်းဢႃႇ ၸိူဝ်းၼႆႉၶႃႈၼေႃႈ။ ပီႈၼွင်ႉလၢႆးၶႃႈ တေတူၵ်းၵႂႃႇၸွမ်းဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸဝ်ႈၼႃႈတီႈ ၽၢႆႇၽူႈမီးပုၼ်ႈၽွၼ်း ပၢင်လိူၵ်ႈတင်ႈ တီႈလုမ်းၽွင်းတၢင် သထၢၼ်ထုတ်ႉ တီႈၵဵင်းမႆႇၼႆၶႃႈၼေႃႈ ၵေႃႈလႆႈၸတ်းမႃးၼႆၶႃႈၼေႃႈ။ ၵေႃႈလႆႈႁဵတ်းပဵၼ်တွၼ်ႈပဵၼ်တွၼ်ႈ ယဝ်ႉၵေႃႈ ပဵၼ်ဝၼ်းပဵၼ်ဝၼ်းၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဵတ်းဝၼ်းလဵဝ်ၼႆ ပေႃးဝႃႈၵႂႃႇပၼ်ဝၼ်းလဵဝ်ၼႆ ၵူဝ်ၵူၼ်းၵႂႃႇၸူးၵၼ်ၼမ် ယဝ်ႉၵေႃႈ ၵူဝ်လႆႈတိတ်းၸပ်းယၢမ်းမႅၼ်ႈၸိူဝ်ႉမႅင်း ၸၵ်းဢႃႇ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ၶၼ်ႈတွၼ်ႈ တွၼ်ႈတႃႇတေၵႂႃႇတွတ်ႈ ပၼ်ၶႅပ်းၵၢင်ၸႂ် တွၼ်ႈတႃႇတေၵႂႃႇလိူၵ်ႈတႅၼ်းၽွင်းႁဝ်းၶႃႈၼႆၶႃႈၼေႃႈ။ ပီႈၼွင်ႉၶႃႈ ၽႂ်သေဢမ်ႇဝႃႈၶႃႈၼေႃႈ သင်ဝႃႈထိုင်မႃးဝၼ်းထီႉ 10 11 လႄႈ 13 ၼႆႉၼႆၵေႃႈ ပေႃးဝႃႈပီႈၼွင်ႉၶႃႈ လႆႈတၢင်ႇသဵၼ်ႈမၢႆဝႆႉၼႆၵေႃႈ ယႃႇပေလိုမ်းၼႆၶႃႈၼေႃႈ။ ၶႅၼ်းတေႃႈၵႂႃႇတွတ်ႈပၼ်ၶႅပ်းၵၢင်ၸႂ် ၵႂႃႇလိူၵ်ႈပၼ်ပႃႇတီႇ ဢၼ်ႁဝ်းၶႃႈတမ်းၸႂ် ဢၼ်ႁဝ်းၶႃႈတေၸႂ်ယႂ်ႇလႆႈ ဢၼ်တေမႃးႁဵတ်းပၼ်ၽွၼ်းလီ တွၼ်ႈတႃႇမိူင်း ဝၢၼ်ႈမိူင်းႁဝ်းၶႃႈလႆႈၼၼ်ႉၶႃႈၼေႃႈ။ ၵေႃႈဢွၼ်ၵၼ်ၵႂႃႇလိူၵ်ႈၵၼ်သေၵမ်းၼႆၶႃႈၼေႃႈ။ မၼ်းၵေႃႈလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလိူၵ်ႈလႄႈ ႁဝ်းၶႃႈလႆႈတူဝ်တႅၼ်းႁဝ်းၶႃႈၼမ်ၼႆၵေႃႈ ပေႃးဝႃႈၶဝ်ၵႂႃႇတီႈၼႂ်းလုမ်းသၽႃးလုတ်ႉတေႃႇၼၼ်ႉၶႃႈၼေႃႈ ၵေႃႈတေႁဵတ်းၵၢၼ်ငၢႆႈၼၼ်ႉၶႃႈၼေႃႈ။ ယဝ်ႉၵေႃႈတေယွၼ်းသုၼ်ႇလႆႈသုၼ်ႇပဵၼ်ပၼ်ႁဝ်းၶႃႈငၢႆႈ ၸၵ်းဢႃႇ ၸိူဝ်းၼႆႉၶႃႈၼေႃႈ။ ႁဝ်းမီးလွင်ႈယၢပ်ႇၽိုတ်ႇသင်မႃးသေတႃႉၵေႃႈ ႁဝ်းၶႃႈၵေႃႈ ၵႂႃႇယွၼ်းတၢင်းၸွႆႈထႅမ်ပႃႇတီႇဢၼ်ႁဝ်းၶႃႈလိူၵ်ႈဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပႃႇတီႇဢၼ်ႁဝ်းၶႃႈလိူၵ်ႈၼၼ်ႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈမေႃတူၺ်းဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၸႂ်ႈတီႈဝႃႈ ၶႂ်ႈလိူၵ်ႈသင်ၵေႃႈလိူၵ်ႈၵႂႃႇ လိူၵ်ႈႁႂ်ႈမၼ်းပူၼ်ႉပူၼ်ႉတၢၼ်ႇ ယႃႇပေႁဵတ်းၸိူင်ႉၼၼ်သေၵမ်းၼႆၶႃႈ။ ႁဝ်းၶႃႈၵေႃႈလူဝ်ႇလႆႈမေႃလိူၵ်ႈႁႂ်ႈမၼ်း ပေႃးမႃးပဵၼ်ၽွၼ်းလီ ႁႂ်ႈမၼ်းပေႃးမႃးပၼ်ၽွၼ်းလီ တွၼ်ႈတႃႇဝၢၼ်ႈမိူင်းႁဝ်းၶႃႈၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် လႄႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ၸိူဝ်းဝႃႈပီႈၼွင်ႉၶႃႈ ပႆႇလႆႈတိတ်းတၢမ်းတီႈၶျွင်ႈယူႇထုပ်ႉၶႃႈၼႆၵေႃႈ ၽၢၵ်ႇတိတ်းတၢမ်းပႃးတီႈၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶႃႈလႆႈတူၺ်းယဝ်ႉၼႆၵေႃႈ သိုပ်ႇသျႄးသူင်ႇၵႂႃႇပၼ်တႆးၵေႃႉၶႃႈ ဢၼ်တီႈၶဝ်ပႆႇႁူႉၼၼ်ႉၶႃႈၼေႃႈ။ ၵေႃႈတေၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ မႃးမွၵ်ႇလၢတ်ႈၼႄပၼ်ၵၼ် ဢဝ်ပိုၼ်ၽႄႈႁႂ်ႈပေႃးႁူႉၼႆၶႃႈၼေႃႈ။ ယဝ်ႉၵေႃႈ ဢွၼ်ၵၼ်ၵႂႃႇလိူၵ်ႈၵၼ်ၼႆၶႃႈ။ ပေႃးဝၼ်းထီႉ 10 11 13 ၼႆႉၼႆၶႃႈၼေႃႈ ႁဝ်းၶႃႈယူႇမိူင်းထႆး ယဝ်ႉၵေႃႈယူႇတၢင်းၼွၵ်ႈမိူင်း တေလိူၵ်ႈဢွၼ်တၢင်းၼႂ်းမိူင်းႁဝ်းၶႃႈၼၼ်ႉၶႃႈၼေႃႈ။ ပေႃးမိူင်းႁဝ်းၶႃႈတႄႉၵေႃႈ တေလိူၵ်ႈဝၼ်းထီႉ 8 ၼၼ်ႉၶႃႈၼေႃႈ။ ဝၼ်းထီႉ 8 လိူၼ်ၼႃႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ မႂ်ႇသုင်ၶႃႈ။